မိူဝ်ႈၽွင်း တေႃႈလဵဝ်ၼႆႉ ပေႃးလႆႈမီးလွင်ႈၵႂၢမ်းပျႃး ၸၢမ်းယိၼ်းမႃးၸၵ်းၵၢၼ် ဢဝ်မႃးၼႄၶႆႈတၢင်း လီလႆႈၵွႆးၼေႃႈ။ သင်ဝႃႈၼႆ တီႈၵူႈၵေႃႉ ၸိုင်ထၢမ်ၸီႉၵႂၢမ်းလီၵႂၢမ်းၵွင်ႈၼႃႇ ယၢမ်းမၼ်းၵိၼ်ၽွင်ႈၶၢဝ်းၶႃႈ သွင်ႁႃႈပီလူင် ၼွင်ႉမႃးလီထူပ်းမူတ်းၸုင်ႇမိၼ် တေႃႇတႃႇၼၢင်းၺႃးၸဝ်ႈၶႃႈ ၶႃႈၼႆႉၼိုင်ႈ ပေႃးလႆႈမီးလွင်ႈၵႂၢမ်းမွၼ်းၶၢၼ်တလွပ်ႈၼႆၼေႃႈ။ လီယဝ်ႉ ယၢမ်းမိူဝ်ႈၽွင်းတၢင်း တေႃႈလဵဝ်ၼႆႉ ဢၼ်ၵေႃႈႁဝ်းလၢတ်ႈမႃး တွၼ်ႈႁႃႈဝၼ်းၼႆႉၵေႃႈ ပူႇလႆႈၶႅမ်ႉၶႃႈ ယဵၼ်ဢေႇတႄႉၼႆႉ။ သင်ဝႃႈ မိူဝ်ႈၼၢင်းမိူဝ်ႈဝၼ်း တွၼ်ႈတႃႇၶဝ်ဢွၼ်ႇ မိူဝ်ႈယၢမ်းတေႃႈလဵဝ်ၼႆႉ ႁဝ်းၵေႃႈဢမ်ႇၸႃႉဢမ်ႇပူႇဢမ်ႇမႆႈ ၽူႈဢွၼ်ႇၵေႃႈဢမ်ႇၶႂ်ႈဢမ်ႇၶိုၼ်ႈယူႇ ၸိုင်ၶႅမ်ႉသႃႇယႃႇပျေႃႇၵၢင်ဝၢင်းႁႅၼ်းၼႆႉ။ ၽေးၵေႃႈၵႂၢင်ႈဢတၢင်းၶႅပ်းၶွင် တေႃႈလဵဝ်ၼႆႉ ႁဝ်းၵေႃႈပေႃးလႆႈလွၼ်ႉမူၼ်ႈယူႇသႃႇ လွင်ႈယေႃးၵႃႇၼၢဝ်လႄႈဝၼ်းၵေႃႈ တိုၼ်းမိူဝ်ႈသီႇၼီႇသင်ၼေႃႈၼႆႉ။ သင်ဝႃႈၼႆ တီႈတွၼ်ႈၵူႈၵဝ်ႇၶိုင်သေမီး သူမ်မီးၵႂၢမ်းယႃႇမၼ်းၵိင်ႇ ၽွင်ႈလႆႈပၢင်တၢၼ်ႇမႃး ၸၵ်းၵႃႇတၢၼ်ႇဢုမၢၼ်ႇ ၽွင်းမိူဝ်ႈယၢမ်းၼႆႉၼေႃႈ။ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ တႄႉၵူၺ်းသမ်ႉၶၼ်ဝႃႈ သူၼႆႉသဝ်းသင်ပေႃးတီႈဢၼ်ၼိုင်ႈၼႆၵေႃႈ ယၢမ်းမိူဝ်ႈၽွင်းတေႃႈလဵဝ်ၼႆႉ ႁဝ်းၵေႃႈၶိုၼ်းမွၵ်ႇငႄႈၸူး ႁဝ်းၵေႃႈၶိုၼ်းမွၵ်ႇငႄႈၸူး။ သင်ဝႃႈၼႆ တီႈတဵၼ်းထၼႃႇတထၼေႇ ပတိသႃႇသိင်ႇပွင် ပေႃးလပ်းတိူင်းထုင်ႉမိူင်း တႃႇယႃႇၼႃႇ မီးၵျေႃႇလၢင်ႇ ဢသတၢင်ႇၵီႇ ၵွႆးၵၢၼ်တွၼ်ႈၼႃႈ တီႈသဝ်းတီႈၼိူဝ် မီးဝဵင်းတီႈၸႂ် ၵွႆးၵၢၼ်တီႈ တွၼ်ႈတၢင်းဝၼ်းၼွၵ်ႈ လဵမ်ႈၼႃႈ ပၢင်ဝၢၼ်ႈ ၸမ်ထုင်ႉမိူင်း ႁူဝ်မိူင်းလွႆ ၸမ်ထုင်ႉမိူင်း ႁူဝ်မိူင်းလွႆၼႆႉၼေႃႈ။ သင်ဝႃႈၼႆ တီႈတိၼ်ထၼႃႇထၼေႇ တီႈဢိင်ထွင်ႇ တီႈၵွင်တုမ်ၸိုင် တီႈႁိူၼ်းတၼႃႇသင် သဝ်းၶဝ်ပဵၼ်ထုင်ႉမိူင်း ဝၢၼ်ႈၵွင်ႈဝၢၼ်ႈၵုၼ် ၶႆႈၶူင် ပွင်ႇဢုၼ်ႇႁုၼ်ႇမီးမႂ်ႇၼေႃႈ။ ပၢၵ်ႇမႃးပႂ်ႉၸႂ်ၵေႃႈ ႁဝ်းၶႃႈမၢတ်ႈၶႃႈတွင်း မိူဝ်ႈၽွင်းဢတၢင်း တေႃႈလဵဝ်ၼႆႉ ႁဝ်းၵေႃႈမီးပႃႈတၢင်းႁွင်ႇၵွင်ႈတၢင်းယၢၼ်ယၢင်း ႁဝ်းၵေႃႈမီးပႃႈတၢင်းႁွင်ႇၵွင်ႈတၢင်းယၢၼ်ယၢင်း သင်ဝႃႈၶဝ်ပဵၼ်ဢၼ်ထၢၼ်ႇၼႆႉ ထၢၼ်ႇၼူတီႈယူႇပိူၼ်ႈပၢၵ်ႇဝႃႈ ဢဝ်ဝၼ်းလုၵ်ႉၶႂ်ႈပွၼ်ႇတီႈၵွင်ႈတွင်ႇလွႆတႄႉ ယၢမ်းမိူဝ်ႈၽွင်းတွင်း တေႃႈလဵဝ်ၼႆႉ ဢၼ်တီႈႁိူၼ်းတီႈ တီႈလုၵ်ႈတီႈမေးသင်ဝၢင်းမိူဝ်ႈၽွင်း တေႃႈလဵဝ်ၼႆႉ ႁဝ်းၵေႃႈႁဵၼ်းတူၺ်း သၶႅင်ႇမႅင်းလႃႈၵျေႃႇ မေႃၸဝ်ႈၵႂၢမ်းလႄႈ သင်လၢဝ်မိူင်း တႄႉမိူင်းလႄႈယူႇၼေႃႈ။ သင်ဝႃႈၼႆ တီႈမိူဝ်ႈၼၼ်ႉ တွၼ်ႈတႃႇၵႆၵေႃႈ တေႃႇတွၼ်ႈႁႃတီႈယၢမ်း ၶႃႈၵိင်ႇၶိင်ႇလႄႈၵေႃႈ သင်လႃႇဢဝ်ပႆလႄႈတွင်း ပေႃးမီးလွင်ႈပွႆးလွင်ႈလမ်းလွင်ႈၵႂၢမ်းၵေႃႈ ယင်းၵျၢမ်ႇၶၼ်လၢတ်ႈႁဵတ်းၼၼ်ၼေႃႈ။ မၢင်ဢပွၵ်ႈပႆလႆႈယၢၼ်လႆႈၵႂၢင်ႈ တီႈႁေႃတီႈႁိူၼ်းတီႈ လုၵ်ႈမေးပေႃးသဝ်းယူႇတၢင်းပႃႈလင် သင်ဝႃႈၼႆ တီႈၶဝ်ၵေႃႈ ၶိုင်ၶၢမ်ႇၵျၢမ်ႇယၢၼ်လွင်ႈၵၢၼ်ၼႃႈႁိူၼ်းၼႆႉ ၵေႃႈဢမ်ႇလႆႈယူႇယၵ်ႉၼူတ်ႈ ဢမ်ႇလႆႈယူႇယၵ်ႉတွင်ႉ ၵျၢမ်ႇဢဝ်ႁႂ်ႈၸိူၼ်းပိူၼ်ႈ။ ႁိူၼ်းတီႈႁဝ်းသင်သဝ်းယူႇၶူဝ်ယႃႈ ပေႃးသင်ယႃႈမႅၼ်ႈယၢမ်းမိူဝ်ႈႁဝ်း ၵၢၼ်ဢီႈၵူၵ်းၵိုတ်းလုၵ်ႈမေး ဝၼ်းသဝ်းပႂ်ႉတၢင်းလွင်ႈတၢင်းလင်ၼႆၼေႃႈ။ သင် ၵမ်းၼႆႉ ႁဝ်းၵေႃႈ တႅၼ်းထၢမ်သူလွႆးလွႆး ၶိုၼ်းၽွႆးတႅၼ်းမႃး ၶိုၼ်းႁၼ်ၵႂၢမ်းပျႃးလႃႈ ၸူဝ်ႈႁဝ်းၵေႃႈ ပေႃးၸႅင်ႈလႅင်းၵႂၢင်ႈၵႂၢင်ႈ မိူဝ်ႈယၢမ်းၼၼ်ႉၼေႃႈ။ ဢၼ်တွၼ်ႈတၢင်းတွၼ်ႈၼႃႈတီႈ ဢၼ်တွၼ်ႈတႆးၵေႃႈ ႁဝ်းၵေႃႈ ပေႃးလႆႈႁူႉလႆႈၸွမ်း ၸွမ်းလွင်ႈႁဝ်းမွၵ်ႈလႄႈၸႃႉ။ သင်ဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈ ဢမ်ႇႁူႉဢမ်ႇပွင်ႇ တႄႉၼႃႇၼေႃႈ ၸင်ႇလႆႈၶိုၼ်းပိၼ်ႇထၢမ်တွင်းတူၺ်းၵေႃႈ ဢူဝ်ႈ ၼႆႉၶိုၼ်းမွၵ်ႇၶၼ်တၼ်းဝႃႈမႃး။ တၢင်းတီႈႁေႃတီႈႁိူၼ်းတီႈယေး လုၵ်ႈမေးပႂ်ႉႁူမ်ႈပႂ်ႉမွင်း ၵူႈၽွင်ႈၶႅၵ်ႇၶိင်ႇၶႃႈ ယၢမ်းမိူဝ်ႈႁဝ်းၽႂ်ၵႂႃႇသင်ႁဝ်းမိူင်း ပိူၼ်ႈၼႆႉၸွင်ႇလီၵူဝ်တွင်းတၢင်းတၢင်းလင်လႃႇၵူၺ်းၼေႃႈ။ သင်ဝႃႈၼႆ တီႈၵူႈၶႅၼ်းတေႃႈ ၶိုၼ်းတီႈၼႆႈမွၵ်ႇ ၶိုၼ်းဢွၵ်ႇၶေႃႈၵႂၢမ်း ပျႃးၸၢမ်းယဵၼ်ပၢင်မႅင် ပၼ်ႁဝ်းၵေႃႈ ပူႇလီတွင်းလွင်ႈတၢင်း ဢၽႆႇသူလွႆး ၵူႈၸႂ်သင်ၼႆႉ တူၼ်ႈပွၼ်ႈတွၼ်ႈၶၢဝ်းၵႆၼေႃႈ။ သိူဝ်ၶိုၼ်းလၢတ်ႈမႃး ပျႃးၸူးႁဝ်း ၵေႃႈပေႃးလႆႈႁူႉလႆႈတွင်း မိူဝ်ႈၽွင်းၶိင်ႇတၢဝ်ႇ ဢမ်ႇထွမ်ႇၺႃး ၼေႃႈ မိူဝ်ႈၽွင်းၶိင်ႇတၢဝ်ႇ ဢမ်ႇထွမ်ႇၺႃး။ သင်ဝႃႈၼႆ တီႈမိူဝ်ႈၼၼ်ႉ မိူဝ်ႈဢၼ်တွၼ်ႈတႃႇ ၶၢဝ်ႇဢၼ်မိူဝ်ႈယၢမ်းၼႆႉ ႁဝ်းၵေႃႈ တေပိုတ်ႇထွမ်ႇၶေႃႈဝႃႈ ၸၢႆးၼိုင်ႈၵႂၢမ်းပျႃး ႁႃတေသဝ်းလိူဝ်ၵွၼ်ႇ ၶိုၼ်းပေႃးပွင်ၵွၼ်ႇ။ ပေႇတေႇလု ႁူႇယၢၼ်ႇ ၸၢၼ်ႇတေႇလု တူင်ႇၶွၼ်ႉ ပီႈၼွင်ႉၽၢတ်ႇသၢမ်ပီ လီၵေႃႈယႃႇၼႅတ်ႈယုမ်ႇ ပိုင်ႈမႆႉၵေႃႈမႆႉႁၵ်း ပိုင်ႈလၵ်းၵေႃႈလၵ်းၵူၼ်ႈ ပွင်ႉလုၵ်ႈပွင်ႉလၢၼ် ၶၢၼ်ၸႂ်တေႃႇထဝ်ႈ ပႂ်ႉၵိၼ်မိူင်းလႆႈယူႇ ပႂ်ႉမူႇၶဝ်ႈၽၵ်းယဵၼ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆးၼႆလႄႈ လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈ ႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမႅတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း၊ ပွင်ၶႅၼ်ပွင်မိုဝ်း ယေႃႇမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆးသေလႄႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈဢေႃႈ တီႈယူႇၼႂ်း လႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ သရီသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး လၽွႆႈဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လၢတ်ႈၸဝ်ႈဝၢၼ်ႈ ၸဝ်ႈမိူင်း ၸဝ်ႈဢိူင်ႇ ၸဝ်ႈယေး ၸဝ်ႈၶုၼ်ယႂ်ႇ ၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁွတ်ႈၽႅဝ်ထိုင် ၸဵမ်မၼ်း ၸဝ်ႈၶုၼ်သိၵျႃး ၸဝ်ႈၶုၼ်မႁႃႇပိၼေႇ ၸဝ်ႈၶုၼ်ၵႃႇလုၼ်ႇ ၸဝ်ႈၶုၼ်ၼၵႃး ၸဝ်ႈၶုၼ်ၼၢင်းဝသုင်ႇတရီႇ ၶုၼ်ၼၢင်းသုရသတိ ၶုၼ်ၽီၶုၼ်သၢင် ၶုၼ်ပီၶုၼ်လိူၼ် ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈ ၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ယွၼ်းၵူမ်ႈၵွမ်ႈၼွမ်းဝႆႈ ၵဵဝ်ႇၸႃးၽိတ်ႈပၢင်းႁွတ်ႈၽႅဝ်ထိုင် ပႃႇရမီႇၶွင် ၶူးဝႃးၸဝ်ႈႁဝ်းၶႃႈလႄႈ ဢၼ်မီးတင်း တႃႇၼပႃႇရမီႇ သီႇလပႃႇရမီႇ ၼဵၵ်ႉၶမ်ႇမပႃႇရမီႇ ပိင်ႇၺႃႇပႃႇရမီႇ ဝီႇရိယပႃႇရမီႇ ၶၼ်ႇတီႇပႃႇရမီႇ သဵတ်ႈၸႃႇပႃႇရမီႇ ဢထိထၢၼ်ႇပႃႇရမီႇ မဵတ်ႉတႃႇပႃႇရမီႇ ဢုပဵၵ်ႉၶႃႇပႃႇရမီႇ ပႃႇရမီႇတင်း 10 ယိူင်ႈ 10 ပိူင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ မဝ်ႇၵႃႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁွတ်ႈၽႅဝ်ထိုင် သြႃႇသမႃးၸဝ်ႈႁဝ်းၶႃႈ ဢၼ်မီးတင်း ပထမသြႃႇ တုတိယသြႃႇ တတိယသြႃႇ ၸတုတ်ႉထသြႃႇ ပိၼ်ႇၸမသြႃႇ သြႃႇယႃႇသေႇ 80000 သြႃႇၵွင်ၶဝ်ႈၸဝ်ႈ 84000၊ 60 သြႃႇပႃႈၼႃႈ 50 သြႃႇပႃႈလင် 70 သြႃႇငဝ်ႈ 90 သြႃႇပၢႆ ၸဵမ်ၵႃႈ သြႃႇလိပ်း သြႃႇတၢႆ သြႃႇႁၢႆ သြႃႇယၢင်ႈ သြႃႇဝၼ်းတူၵ်း သြႃႇဝၼ်းဢွၵ်ႇ သြႃႇပႃႈႁွင်ႇ သြႃႇပႃႈၸၢၼ်း သြႃႇပႃႈတႂ်ႈ သြႃႇပႃႈၼိူဝ် သြႃႇသွၼ်ပၼ်ၵႃႉ ၵိၼမေႃးသူၸဝ်ႈ ၵူႈတူၼ်ၵူႈပႃး သြႃႇယႃႇသေႇသမႃး သြႃႇၸေႃးၵီႇၸီႇဝၵ သြႃႇတူၼ်ယႃႈယႃ သြႃႇသွၼ်ပေႇသွၼ်ၵျၢမ်း သြႃႇသွၼ်တိၼ်သွၼ်မိုဝ်း သြႃႇႁူ သြႃႇတႃ သြႃႇဢွၼ်ႇ သြႃႇဢီႇ သြႃႇဢီႇ သြႃႇဢၢႆႈ သြႃႇၽီ သြႃႇၵူၼ်း သြႃႇမၢၼ်ႈ သြႃႇတႆး သြႃႇထႆး သြႃႇယူၼ်း သြႃႇယၢင်း သြႃႇၶႄႇ သြႃႇသွၼ်ႁူႉသွၼ်ၸၢင်ႈ သြႃႇသွၼ်ၵတ်ႉ သြႃႇသွၼ်ၵၢတ်ႇ သြႃႇသွၼ်ဝႃႈသွၼ်ပဵၼ် သြႃႇသွၼ်ၵတ်းယဵၼ်သိူဝ်းသႃႇ ဢထမင်ႇၵလႃႇ ႁွတ်ႈႁၢင်ႈထိုင်ၶိင်း သြႃႇပိင်ႇၺႃႇ ဢထရႃႇသ သြႃႇပမေႃးၶ ႁႂ်ႈပျႃးဢွၵ်ႇမွၵ်ႇလၢတ်ႈ ပိတၵၢတ်ႈသုင်ပုင်ႇ ပေႇတၢင်ႇသီႇပုင်ႇ သုၵ်ႈသၢမ်ၵျၢမ်း ဝိၼႄးႁႃႈၵျၢမ်း ဢၽိထမ်ႇမႃႇၸဵတ်းၵျၢမ်း ပေႇၸထမ်ႇမလေႃးၵ 84000 ၵျၢမ်း ၵျၢမ်းလိၵ်ႈ ၵျၢမ်းထမ်း ၵျၢမ်းတဵၼ်း ၵျၢမ်းဢၢင်ႈ ၵျၢမ်းယူတ်း ၵျၢမ်းယႃ ၵႃႇထၢၼ်ႇမၼ်ႇတၼ်ႇတြႃး သေႃးဝဝိၵ်ႉၸ ပတဝိၵ်ႉၸ ဢၢင်ႈဝိၵ်ႉၸ ၵႃႇထႃႇဝိၵ်ႉၸ သြႃႇပႁုသုတ သူၸဝ်ႈတင်းလူင်တင်းလၢႆ ၸဵမ်မၼ်း 60 ပူႇမေႃထဝ်ႈ 90 ပူႇမေႃၶူး ၼၢတ်ႈပေႇႁူၵ်းထပ်း ၶုၼ်သိၵျႃးမၢင်ႇ 33 ၸဝ်ႈ ၸဝ်ႈပႂ်ႉထိူၼ်ႇ ပႂ်ႉၼမ်ႉပႂ်ႉလိၼ် တီႈယူႇတီႈၵိၼ်တီႈသဝ်း ၸဝ်ႈပႂ်ႉႁူၺ်ႈယႂ်ႇ လွႆလူင်သဝ်မိူင်း ၽီပႂ်ႉသတ်ႉတြႃး ၽၢၼ်ႇတွင်ႇၸႅၼ်ႇၸဵတ်းထၢတ်ႈ ၽီပႂ်ႉၼမ်ႉဢွၼ်ႇ 505 မႄႈ မႁႃႇသမုတ်ႉတရႃႇ 505 မႄႈ ၽီပႂ်ႉသႃႇသၼႃႇ 5000 ပီမိူင်း ၽီပႂ်ႉမူၺ်ႇတေႃႇထၢတ်ႈၸၢတ်ႈ 84000 ၼၢင်းၽီပႂ်ႉၸွင်ႇၽိူၵ်ႇထီႇၶၢဝ်ႁႃႈၽုင် ၶုၼ်လိူၼ်ၶုၼ်ဝၼ်း ၵႃႈပဵၼ်သမႃႇတေႇဝ ၽီထွတ်ႈၽီမျၢတ်ႈ ၽီသူႇတေႃႇၵွင်တြႃး ၵူႈတူၼ်ၵူႈပႃး ၵူႈၸဝ်ႈၵူႈပႃး မဝ်ႇၵႃႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ဢၼ်ၸဵမ်ဝၼ်း ၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ တီႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ သြႃႇတပႄးတပၢၼ်း လႆႈၶုပ်ႉၶၢၼ်းဝၢၼ်းဝႃႈ ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၶႅၼ်းတေႃႈလႆႈပဵၼ်ပွင် မႃးမျႃႉမႃးထွၵ်ႇမျွၵ်ႉပၼ် ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇၽႆႇၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ၸိူဝ်းၸႃႉလႆႈထွမ်ႇယိၼ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး လႆႈၸႃႇၵႃႉၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လႆႈၶူၼ်ႉၶုၵ်းၶူၼ်ႉဝူၼ်ႉ လွင်ႈတၢင်းဝူၼ်ႉလီ ႁဵတ်းလီလၢတ်ႈလီ လႆႈသၢင်ႈပႃႇရမီႇဝႆႉ ၼႂ်းၸၢတ်ႈပၢၼ်ၵူၼ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ပွၵ်ႈမျႃႉထွၵ်ႇမျွၵ်ႉပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈၼၼ်ႉ ႁူပ်ႉထူပ်းတၢင်းယိၼ်းလီ ႁူပ်ႉထူပ်းတၢင်းမၢၵ်ႈမီး လႆႈႁူပ်ႉထူပ်းတၢင်း ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးတူဝ်းတွၼ်းလီ ပဵၼ်ၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ၸိုၼ်ႈသႃႇသယႃႇသိူဝ်းၸႂ် တူၵ်းယူႇဝၢၼ်ႈမိူင်းလႂ် ၽဝ်ႇ သၽႃႇဝလႂ်သေတႃႉၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈၼၼ်ႉ ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၵ်ႉၵေႃႈ ယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁူပ်ႉထူပ်းထိုင်ၺႃး သၼ်တြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈသေလႄႈ တီႈႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ တွမ်းႁုပ်ႈသိမ်းဢဝ်ၶိုၼ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးၼမ်ၵိုၼ်း ၼိုင်ႈလိူၼ်ၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸမ်ႁပ်ႉသၢမ် ႁပ်ႉၶမ်ႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ထိုင်ပေႃးႁႂ်ႈလႆႈလိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၵဵပ်း ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ပဵၼ်ၵူၼ်း လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ ၶိုၼ်ႈယႂ်ႇမႂ်ႇသုင် ႁိုင်ၽိုင်ႈသႂ်ၵႂႃႇ တေႃႇပေႃးထိုင်လႆႈ 5000 ပီမိူင်း သႃႇထု ဢၼုမေႃးတၼႃႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်း ထီႉ 15 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 5 ၶမ်ႈၼေႃႈ။ လိူၼ် 8 ပဵၼ်လိူၼ်ၵူပ်း ပေႃးလပ်း တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 25 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 8 လွင်ႈ 15 ၶမ်ႈ လိူၼ် 8 လပ်းၼေႃႈ။ လိူၼ်လပ်း ၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ် တေၸႃႉႁဵတ်းလႅၵ်ႈၵေႃႇတင်ႈ ပုၵ်းတင်ႈ တၢင်းလီတၢင်းမျၢတ်ႈၶႃႈ။ မီးပၵ်းပိူင်လႄႈ မီးယိူင်းမၢႆ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈ မိူဝ်းၼႃႈ ၵူၼ်းၵမ်ႈၼမ်ၼမ် ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလေႃးၵုတ်ႉတရ ယူႇၼႂ်းလေႃးၵီႇယ သေတႃႉၼႆၵေႃႈ ပိူၼ်ႈလႄႇၵၼ် ၼပ်ႉတွၵ်ႇ သွၼ်ႇတွၵ်ႇ တူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ် ထုၼ်းလိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ လိူၼ်မႂ်ႇလိူၼ်လွင်ႈ တၵ်းတေလႆႈမီးဝၼ်းလီလႄႈ တၵ်းတေလႆႈမီးဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈ တၵ်းတေလႆႈမီးဝၼ်းမၢၼ် တႃႇတီႈတေလူင်းၼႃႈၵၢၼ်မႂ်ႇၼႄႇ။ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး ၶႂၵ်ႉတၢင်းမၢၵ်ႈမီး ၸီးပွႆးယေး ၽူဝ်မေးတေၸႃႉ ႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႇ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႉ ပၢၼ်ၵူၼ်းႁဝ်းၶႃႈ ၵူၼ်းၵမ်ႈၼမ်ၼမ်တႄႉ ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းပႅတ်ႈၶွင်ဝၼ်း ဝၼ်းပႅတ်ႈၶွင်ဝူင်ႈ ဝၼ်းပႅတ်ႈၶွင်လိူၼ်ဢေႃႈ။ ပၢႆပေႃးပိူၼ်ႈလႄႇၵၼ် ၼပ်ႉတွၵ်ႇ သွၼ်ႇတွၵ်ႇ တွင်ႈထၢမ်တေႃႇ သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈပွင်ႇၸႅင်ႈလႅင်း ၼႂ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် မေႃသွၼ်ႇ မေႃၼပ်ႉ မေႃတွၵ်ႇသေလႄႈ ပိူၼ်ႈၵေႃႈတွင်ႈထၢမ် ၶတ်းၸႂ်ၵျိူဝ်းၸႃး တႃႇတီႈတေတႄႇလူင်းမိုဝ်းႁဵတ်းႁႅၵ်ႈ ၺႃးဝၼ်းလီဝၼ်းမျၢတ်ႈ ၺႃးဝၼ်းလီဝၼ်းမျၢတ်ႈဝၼ်းထုၼ်း ဢၼ်ၼႆႉ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ၵျၢင်ႉၵမ် ၼပ်ႉယမ်တိုဝ်းၵမ်ၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 8 ၼင်ႇၼႆၵေႃႈ ဢမ်ႇဝႃႈ 8 မႂ်ႇ 8 လွင်ႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး မိူၼ်ၼင်ႇဝၼ်းမိူဝ်ႈၼႆႉ ဢင်းၵႃး ထီႉ 15 ၼႂ်းလိူၼ်ႁူၺ်ႇထီႉ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၵွပ်ႈပိူဝ်ႈဝႃႈ ပီႈၼွင်ႉတႆး တေႁူပ်ႉထူပ်းၺႃး လိူၼ် 8 လွင်ႈ 5 ၶမ်ႈ ပဵၼ်ဝၼ်းပႅတ်ႈ ၶွင်လိူၼ် ၶွင်ဝူင်ႈ ၶွင်ဝၼ်းၼႆလႄႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၽႆးၸပ်းတဵၼ်းတႆးလႆႈၵေႃႈ ပွၵ်ႈတႃႇႁူႉ ဝၼ်းပုတ်ႉ ထီႉ 16 လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ ပဵၼ်ၽွၼ်းလီၽွၼ်းၵျႃႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵၢင်ၼႂ်တဵမ်ၸဝ်ႉလႆႈ ၵၢင်ၶမ်ႈလီ ပေႃးၵၢင်ၼႂ်ၵေႃႈ ဢွၼ်တၢင်း 9 မူင်းၵၢင်ၼႂ် တဵဝ်းဢႃႇယုင်ႈၶိုၼ်ႈလုၵ်ႉၵၢင်ၼႂ်မႃး ယဝ်ႉၵေႃႈ ၵူဝ်းၵႆႇၽႆးၸပ်းတဵၼ်းတႆးလႆႈ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းပႅတ်ႈၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းဢင်းၵႃး ဝၼ်းၵၢၼ်း ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈလႃးလႃး ၸဵမ်မၼ်းၽုင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်းလႄႈ ပိူၼ်ႈလႄႇပိူၼ်ႈလီ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ၼႂ်းဝၼ်းဢင်းၵႃးယဝ်ႉ ပၢႆပေႃးၺႃးဝၼ်းပႅတ်ႈထႅင်ႈ ယႃႇပေႁဵတ်းလႃးလႃးၼေႃႈ။ မွင်တီႈမွင်တၢင်းလႃးလီ ႁဵတ်းၵႂႃႇ သိုဝ်ႉမေႃႈၶဝ်ႈမေႃႈၽၵ်း မေးဝႃႈ ႁဵတ်းဝႃႈ ႁႅၵ်ႈဝႃႈ ၶႂၢၵ်ႈဝႃႈ သွင်ႇၽႆး ၵမ်းလိုၼ်းသုတ်းမႃး ၽႆးမႆႈသွင်ႇၽႆးဝႃႈ ၽႆးမေႃႈၶဝ်ႈမေႃႈၽၵ်းဝႃႈ ၵိၼ်ၶဝ်ႈတႃႇလႂ်ၵေႃႈ ၵိၼ်ၶဝ်ႈၵပ်းၼမ်ႉတႃယူႇၵူႈတႃႇဝႃႈ မေႃးမေးၵၼ်ယူႇသေႇသေႇဢႃႈ။ ၽူဝ်မေး ပေႃးဢမ်ႇလႆႈၵိၼ်ၶဝ်ႈႁူမ်ႈၽိူၼ် ဢမ်ႇလႆႈတိူဝ်းလူၺ်ႈႁူမ်ႈႁူၺ်ႇ ဢမ်ႇလႆႈဝူၺ်ႇမဵတ်ႉတႃႇႁူမ်ႈႁွင်ႈ ပေႃးဢမ်ႇလႆႈၵၢင်ႉၸွင်ႈႁူမ်ႈလူင်ႇ ပေႃးဢမ်ႇလႆႈသူင်ႇတၢင်းႁၵ်ႉမဵတ်ႉတႃႇဢီးလူတေႃႇၵၼ် ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီ ပိူၼ်ႈလႄႇၵၼ်ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ယုၵ်ႉၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ႁဵတ်းႁႂ်ႈၵူၼ်းၼႂ်းႁိူၼ်း ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီ ၵမ်းၼၼ်ႉလူႉႁၢႆတၢႆပႅတ်ႈ ၵေႃႉၼၼ်ႉတၢၼ်ႇလီတၢႆႁေ ဢိတ်းမႃးတၢႆပႅတ်ႈ ႁဝ်းဢွၼ်တၢင်း ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမႆႉဢေႃႈ ဢမ်ႇလီတေၸႃႉတႅပ်းမႆႉ သိုဝ်ႉမႆႉ တႃႇတီႈတေ ဢဝ်မႃးႁဵတ်းႁိူၼ်းၵေႃႈယဝ်ႉ ႁဵတ်းႁိူၼ်းႁဵတ်းႁူဝ်ႉ မႆႉတူင်မႆႉၵွၼ် မႆႉပႅၼ်ႈမႆႉၽၢၵ်ႇၵေႃႈယဝ်ႉ ပိူၼ်ႈလႄႇၵၼ်ၶႃႈ။ ပေႃးမၼ်းမူၺ်ႉလွင်ႈမႆႉ မၼ်းတေႁဵတ်းႁႂ်ႈႁိူၼ်းႁဝ်းယူႇဢမ်ႇလႆႈႁိုင်ၼႄႇ မၼ်းပဵၼ်မွတ်ႇၼႄႇ မီးမႅင်းဢၼ်ၼၼ်ႉဢၼ်ၼႆႉမႃးၸီႉၼႄႇ ၾႆးမႆႈႁိူၼ်းပႅတ်ႈၼႄႇ ၼမ်ႉလုပ်ႇၼမ်ႉၼွင်းပႅတ်ႈႁိူၼ်းၼႄႇ မၼ်းပဵၼ်ၼင်ႇၼႆၶႃႈ။ မူၺ်ႉလွင်ႈမႆႉ ပိူၼ်ႈလႄႇၵၼ်ၶႃႈ။ ၽီၵိၼ်မႃႉဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃႇလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး။ ၵူၺ်းၼႃႇဝႃႈ တၢင်းၵဵဝ်ႇၸႃးႁဝ်းၶႃႈ လႆႈတေႁဵတ်းႁႅၵ်ႈၺႃးဝၼ်းလီဝၼ်းမျၢတ်ႈယဝ်ႉ။ မိူဝ်ႈၼႆႉ သိုပ်ႇႁဵတ်းၵႂႃႇ ဢမ်ႇပဵၼ်သင် ယူႇၵႂႃႇၵိၼ်ၵႂႃႇ ႁဵတ်းဢၢင်ႈသၢင်ႈပွင် သိုပ်ႇလွင်ႈၼႃႈၵၢၼ်ၼႃႈႁိူၼ်းၵႂႃႇၼႃႈ လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၸိူဝ်းၸႃႉတွင်ႈထၢမ် တေၵႂႃႇၽိတ်ႈပၢင်းပုၵ်ႉၸေႃႇမႃး ၵူဝ်းၵႆႇ တႆႈဢဝ်ၸူၵ်ႈဢဝ်လၢပ်ႈမိူဝ်ႈၽုၵ်ႈဢေႃႈ လႆႈလီၶႃႈ။ တႆႈၵၢင်ၼႂ် လႆႈၵၢင်ၶမ်ႈလီၶႃႈ။ တေတႆႈပႅတ်ႈဢေႃႈ ၵႂႃႇတႆႈပႅတ်ႈၵၼ် ၼႂ်းဝၼ်းလိူၼ် 8 လပ်း လိူၼ် 8 တေၵႂႃႇလပ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ် 8 လွင်ႈ 15 ၶမ်ႈ လိူၼ်ၵူပ်းလပ်းၵိၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃးၶူးဝႃးၸဝ်ႈႁဝ်းၶႃႈ ၶွင်တႄႉတႄႉ ပုၵ်ႉၸေႃႇၵူဝ်းၵႆႇလႆႈ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၽၢႆႇဢွၵ်ႇမႄႈၼမ်ႉပိงၼႆၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ ၵႂႃႇယွမ်းတၼ်းၶိုတ်းတၼ်းလႆႈ သၼ်ႇတၵၢင်ၸႂ် တီႈၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈၼပ်ႉယမ် ၶႂ်ႈပုၵ်ႉၸေႃႇၵူဝ်းၵႂၢႆး ဝိၼ်ႇဝၢႆႇၵႂႃႇပုၵ်ႉၸေႃႇတီႈလႂ် တၼ်းလႆႈထုၵ်ႇၼင်ႇၵၢင်ၸႂ် ၵျိူၵ်ႈဢလူဝ်ႇၵုသူဝ်ႇၽွၼ်းလီၼႆၵေႃႈ ပွင်ႇၸႅင်ႈလႅင်းတီႈမၢႆၽူင်း ၶၢဝ်ႇပေႃႇၸေးလေးၵေႃႈလႆႈ ထွမ်ႇယူႇတၢင်းၼႆႉဢေႃႈ။ မၼ်းလပ်းမွတ်ႇႁၢႆပႅတ်ႈၶႃႈ ဢမ်ႇလႆႈယိၼ်းလၢႆဝၼ်းဢေႃႈ ပေႃႇၸေးလေး။ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် ပီႈၼွင်ႉတၢင်းမႄႈလိမ်းၶႃႈ တီႈလႆႈပွင်ႇၸႅင်ႈလႅင်းပၼ်ပႃး ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းၵဵင်းလၢဝ်ပႃး တႃႇဝုၼ်ႇပုၼ်ႈၽွၼ်း ပုၵ်ႉ တီႈတွင်ႈထၢမ် ၽြႃးပဵၼ်ၸဝ်ႈ သၢင်ႈၵၢၼ်သၢင်ႈပႅင်ႇ ၵႂၢမ်းတၼ်းၶိုတ်းပိူၼ်ႈ ပေႃႇၸေးလေး တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် တပႄးတပၢၼ်းၽိတ်းပၢင်း ၶိုင်ပွင်ပၼ်ယဝ်ႉၶႃႈၼေႃႈ။ ယႃႇပေၸႂ်လဵၵ်ႉၶေႃးၶူမ်ၶႃႈ ၵၼ်ႇတေႃႇတေႃႇယႂ်ႇယႂ်ႇၼမ်ၼမ်ၶႃႈ။ ၸိူဝ်းၸႃႉဢဵၼ်ဢၼ်တီႈတေလူႇသၢင်ႈၵၢၼ်ၵမ်ဝႃႈ ၸိူဝ်းၸႃႉတေပဵၼ်ၸဝ်ႈတႃႇၼပွႆးၵထိင်ႇၵၼ် ပိူဝ်ႈမွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ပိူၼ်ႈၵေႃႈတေၵႂႃႇပုၵ်ႉၸေႃႇမႃးဝႆႉယဝ်ႉ။ ၵူဝ်းၵႆႇဝႆႉတီႈၼႃႈၶဵင်ႇၽြႃး ၽွင်းယၢမ်းဝႃႇ ၼႂ်းဝႃႇၼႆႉၼႆလႄႈ ဢွၵ်ႇဝႃႇမႃး ပိူၼ်ႈၵေႃႈတေဢဝ်သၢင်ႈၵၢၼ်ၵႂႃႇလူႇ ႁဵတ်းၸဝ်ႈတႃႇၼ ပဵၼ်ၸဝ်ႈတႃႇၼ လူႇၵထိင်ႇၸွမ်းၵၼ်ၶႃႈ။ သႃႇထု ဢၼုမေႃးတၼႃႇၼေႃႈ။ တီႈဝဵင်းၵုမ်ၵၢမ် ၸႄႈၸုင်ႇယဝ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး သၢင်ႈၵၢၼ်သၢင်ႈပႅင်ႇ ၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႈၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် ပီႈၼွင်ႉတၢင်းသၼ်ပူလူၺ်း ပီႈၼွင်ႉတၢင်းၼွင်ၵႅဝ်ႈ ၵႂႃႇတီႈမႃးလႆးသမုၼ်ၽႆးၶႃႈ။ ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသဵင်ႈ ၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း ၵႂႃႇၼႂ်းဝဵင်းလမ်းပုၼ်းဢေႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉတၢင်းသၼ်ပႃႇတွင်း ပီႈၼွင်ႉတၢင်းမႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇတီႈမႂ်ႇၶႃႈၼႃႈ တီႈၵဝ်ႇဢမ်ႇလႆႈၽိတ်းပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵႂႃႇတီႈမႂ်ႇၵေႃႈ ၵႂႃႇတီႈၼႃႈၵျွင်းၶူင်ႇပဝ်း တီႈသႅင်ႇသီႇတႃႇၽွၼ်း လၢၼ်ႉသီႇတႃႇၽွၼ်း သႅင်ႇလၢၼ်ႉၶွင်မႄႈတိမ်ႇၶႃႈ။ ယူႇႁိမ်းသုမ်ႉၽၵ်းတူ ၼႃႈၵျွင်းၶူင်ႇပဝ်ႇ ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်းႁဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၶႃႈၼေႃႈ။ သႅင်ႇလၢၼ်ႉသီႇတႃႇၽွၼ်း သႅင်ႇလၢၼ်ႉၶွင်မႄႈတိမ်ႇၶႃႈ ၼႃႈၵျွင်းၶူင်ႇပဝ်ႇ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်းၶႃႈ။ ပီႈၼွင်ႉႁဝ်းၵႃႈတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေႇယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း မႃးပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၽွင်းယၢမ်းၼႂ်းလိူၼ် 8 လွင်ႈဝၼ်းလီဝၼ်းမျၢတ်ႈဝၼ်းထုၼ်း တေမီးပွၵ်ႈတႃႇႁူး ဝၼ်းပုတ်ႉ တီႈ 16 လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇ ၵႃႈပဵၼ်ဝၼ်းလီဝၼ်းၵျႃႉ ဝၼ်းမိူဝ်ႈၽုၵ်ႈၼႆႉၼေႃႈ။ ၵျႃႇသပတေး ဝၼ်းၽတ်း တီႈ 17 လိူၼ် 8 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁေႃႇၶဝ်ႈမုၼ်းၶႃႈ။ ႁၢင်ႈႁႅၼ်းၵႃႇယ မူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ဢဵၼ်းဢၢၼ်း တီႈတေၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီႁွမ်သိမ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း။ မိူဝ်ႈလဵဝ်ယူႇၼႂ်းဝႃႇၼေႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 18 တေပဵၼ်လိူၼ် 8 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပုတ်ႉထပရိသၢတ်ႈ တေၵႂႃႇၵၢၼ်ၵႂႃႇၵျွင်း ႁဵတ်းဢၢင်ႈသၢင်ႈပွင် ၼွၼ်းၵၢၼ်ၼွၼ်းၵျွင်း ႁပ်ႉၶၢမ်ႇတူင်ႉသုင်းသွင်ႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပိၼ်ႇၸသီႇလႁႃႈပႃး မွင်ၽူႈမွင်ၵေႃႉမွင်ၵူၼ်းၵေႃႈ တေႁပ်ႉၶၢမ်ႇတူင်ႉသုင်းသွင်ႇဢဝ် ဢုပေႃးသထသီႇလပႅတ်ႇပႃး သိၼ်ပႅတ်ႇသဵၼ်ႈ သႃႇထု ဢၼုမေႃးတၼႃႇၶႃႈ။ သွၵ်ႉၵျႃႇ ဝၼ်းသုၵ်း တီႈ 18 တေပဵၼ်လိူၼ် 8 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ဝၼ်းၼၼ်ႉၵေႃႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်း တီႈ 24 ၶႃႈ လိူၼ် 8 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈမိူၼ်ၼင်ႇၵၼ်ၶႃႈ။ ၵွပ်ႈပိူဝ်ႈဝႃႈ လိူၼ် 8 တေၵႂႃႇလပ်းႁူပ်ႉထူပ်းၺႃးသွၵ်ႉၵျႃႇ ဝၼ်းသုၵ်း တီႈ 25 လိူၼ် 8 လွင်ႈ 15 ၶမ်ႈ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၼေႃႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵေႃႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၸိူဝ်းၸၢၵ်ႈပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝူတ်ႈၵၢမ်ႇ ဢူၼ်ပိူဝ်ႉၼႄႇ ႁဵတ်းႁႅင်းႁိူဝ်ႉ ပဵၼ်တၢင်းတူၵ်းလၢင်းလူႉတၢင်းသုမ်းၼႄႇ မီးတၢင်းယၢပ်ႇၵိၼ်းမႆႈ တၢင်းၼွၵ်ႈမဝ်ႇၵႃးမႆႈ ပႃးၼႂ်းမၢၵ်ႇႁူဝ်ၸႂ်ထႅင်ႈ တၢင်းလိူတ်ႈတၢင်းမႆႈ ႁူဝ်ၵေႃႈဢမ်ႇႁိူတ်ႇ ႁၢင်ၵေႃႈဢမ်ႇႁႅင်ႈႁေပွၵ်ႈ ၸႃႉၸိူဝ်းၼႆႉ ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈဢဵၼ်းဢၢၼ်းတေ တၢင်းၽူဝ်တၢင်းမေး တေမီးတၢင်းၸေႇၸေႇမေးမေး ယူႇတၢင်းတဵတ်ႇယဵၼ် လႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ။ ၼႂ်းၸၢတ်ႈပၢၼ်ၵူၼ်းၵေႃႈ ပိူၼ်ႈၽၢမ်ႇဝၢင်းၶႃႈ လိူၼ်လပ်း ပိူၼ်ႈၵေႃႈ ၵူဝ်းၵႆႇၽႆးၸပ်းတဵၼ်းတႆႈ ၼင်ႇႁိုဝ်ပိူၼ်ႈတေလႆႈၸႂ်ႉၸၢမ်းႁပ်ႉၶၢမ်ႇ တၢင်းယူႇလီမၢၵ်ႈမီး တၢင်းလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၶွင်ပိူၼ်ႈ လႆႈၸႂ်ႉၸၢမ်းႁပ်ႉၶၢမ်ႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶၢမ်ႇမႄႈၸၢင်း ထိုင်ပေႃးလႆႈပဵၼ်ၸွင်ႈၽိူၵ်ႇၼီႈငမ်း ၸွင်ႈၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢၼ် ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ လိူၼ်လပ်း ပိူၼ်ႈၽၢမ်ႇဝၢင်းၶႃႈ ပိူၼ်ႈၵူဝ်းၵႆႇတႆႈပႅတ်ႈၵူႈလိူၼ် ပေႃးလိူၼ်မႂ်ႇမႃး ပိူၼ်ႈၵေႃႈတႆႈဢဝ်ၶိုၼ်း ၼၼ်ႉယဝ်ႉ။ ႁဵတ်းႁႂ်ႈယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ၵေႃႈဢမ်ႇမႃးၸမ် ၵႃႇယ ဝၸီႇ မၼေႃးၵၢမ်ႇ ဢုၵ်ႉၸႃႇပိၵ်ႉၸေး ႁိူၼ်းယေးပိူၼ်ႈ။ ၵူၺ်းၼႃႇဝႃႈ ပေႃးပဵၼ်ႁူဝ်ၶႆႈမႆႈၵတ်းဝတ်းၼၢဝ်ၸႃႉၸိူဝ်းၼႆႉ ၵူၼ်းတၵ်းတေလႆႈပဵၼ်ၶႃႈ။ ၵူၺ်းၼႃႇဝႃႈ ပေႃးယေႃးၵႃႇ တီႈသြႃႇသမႃးမေႃ ႁူင်းယႃသေယုင်ႇဝႃႈ ယႃႈယႃတီႈလီဝႃႈ ၶိူင်ႈၸၢၵ်ႈၶိုတ်းၵႃႈဝႃႈ တေမႃးၸႅတ်ႈၸေးတူၺ်းဢမ်ႇလႆႈၼၼ်ႉၵေႃႈ ယေႃးၵႃႇဝူတ်ႈၵၢမ်ႇ ၸၢတ်ႈဝၼ်းၼႆႉ ပၢၼ်ဢွၼ်ၸၢတ်ႈၼႆႉ မိူဝ်ႈၵေႃႉလဵၵ်ႉၵေႃႈယဝ်ႉ ၸႃႉၸိူဝ်းၼႆႉ ၶိူင်ႈၸၢၵ်ႈၶိုတ်းၵၢပ်ႈ ယႃႈယႃတီႈလီ ႁူင်းယႃတီႈလီ သြႃႇသမႃးၶႅၼ်ႇလူင်ႉလႅၼ်ႇ ပဵၼ်ထိုင်တွၵ်ႉတႃႇ ဢမ်ႇႁူႉဝႃႈလႆႈ ၸုမ်ႇမႃး ဢမ်ႇႁူႉၵႃႈလၢႆသိပ်းဢၼ်ၵေႃႈယဝ်ႉ ၸႅတ်ႈဢဝ်ဢမ်ႇလႆႈၶႃႈ။ ယေႃးၵႃႇဝူတ်ႈၵၢမ်ႇ ဢၼ်ဝႃႈၼၼ်ႉ ယူႇတီႈႁိူၼ်းၶီၶီငဝ်ငဝ် ယူႇဢမ်ႇလီၵိၼ်ဝၢၼ် ၼွၼ်းဢမ်ႇလပ်း ၸႂ်ၸပ်းတၢင်းၶီတၢင်းလိူတ်ႇတၢင်းမႆႈ လႆႈၵိၼ်ၵေႃႈဝႃႈဢမ်ႇလႆႈၵိၼ်ဝႃႈ လႆႈၼုင်ႈၵေႃႈဝႃႈဢမ်ႇလႆႈၼုင်ႈဝႃႈ ၸႃႉၸိူဝ်းၼႆႉ ၵႂႃႇႁႃႁူင်းယႃသေယုင်ႇ ပိူၼ်ႈၵေႃႈဝႃႈဢမ်ႇမီးသင် ၸႃႉၸိူဝ်းၼႆႉ မီးယေႃးၵႃႇသင်ႁေမဵဝ်း ၼႂ်းတူဝ်ၶွင်မႄႈထဝ်ႈပေႃႈထဝ်ႈ ပေႃးမႃးတီႈႁိူၼ်း ပဵၼ်ထႅင်ႈဝႃႈၼႃႇ။ ၸႃႉၸိူဝ်းၼႆႉ မၼ်းပဵၼ်ယေႃးၵႃႇဝူတ်ႈၵၢမ်ႇလူး။ ၵွပ်ႈပိူဝ်ႈဝႃႈ ၸၢတ်ႈဢွၼ်လႄႈပၢၼ်ဢွၼ်ၼႆႉ မိူဝ်ႈႁဝ်းၵေႃႉလဵၵ်ႉၼႆႉ လႆႈၽိတ်းပိူင်ႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈၼႆႉ ၸႃႉၸိူဝ်းၼႆႉ ၽိတ်းပိူင်ႁိူင်းၵိူင်း တေႃႇပေႃႈတေႃႇမႄႈဝႃႈ ၸႃႉၸိူဝ်းၼႆႉ မၼ်းပဵၼ်ဝူတ်ႈၵၢမ်ႇတင်းသဵင်ႈ မၼ်းတေမႃးသၢၼ်ၶတ်း ၽွင်းယၢမ်းၵၢမ်ႇၸတႃႇဝႃႇသၼႃႇႁဝ်း မၼ်းယုပ်ႈယွမ်း မၼ်းဢူၼ်မၼ်းပိူဝ်ႉ ပေႃးၸိူင်ႉၼင်ႇလၼ်ႇလိူၼ်လပ်းၶိူဝ်းတႆး ပိူၼ်ႈလႄႇၵၼ်လွႆးပႅတ်ႈ ၶတ်းသီသုၵ်ႈသူၺ်ႇလၢင်ႉပႅတ်ႈ ယႃႇပေလႆႈၵၢတ်ႈလႆႈၵျႃႉ ၼႂ်းဝႃႇၵေႃႈ တႆႈပႅတ်ႈလီ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇပုၵ်ႈၸေႃႇလႆႈ တီႈမႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ၼႂ်းဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇတီႈမႄႈတႅင်ဢေႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈၼေႃႈ တီႈဝၢၼ်ႈမႄႈၼႃး ၵႂႃႇတီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပေႃးလုၵ်ႉၵဵင်းလၢဝ်မႄႈတႅင်ၵႂႃႇ ပေႃးၺႃးႁူင်းႁဵၼ်းႁူင်းလိၵ်ႈဝၢၼ်ႈမႄႈၼႃး ပူၼ်ႉၶူဝ်ၵႂႃႇ ပူၼ်ႉၵျွင်းသီႇတွၼ်းၶျႆးၵႂႃႇ တီႈယူႇၽၢႆႇသၢႆႉမိုဝ်းႁဝ်း ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃး သႅင်ႇၸရိယႃႇသိင်ႇၵိူဝ်ႇ တေယူႇၽၢႆႇသၢႆႉမိုဝ်း ပေႃးႁဝ်းၶႃႈဝၢႆႇၼႃႈၵႂႃႇတၢင်းၵဵင်းလၢဝ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈ တႄႇငဝ်ႈၶဝ်ႈၼႃႇလီႇၵွင်းမႃး လႆႈလွမ်မူၼ်ႈတူၼ်ႈၸႂ်ပၼ်ၼမ်ႉၵႂၢမ်း မႄႈထဝ်ႈသႅင်လိုၼ်းၶမ်းၶႃႈ ဢမ်ႇလိုမ်းၶႃႈ။ လႆႈမၵ်းမၼ်ႈမၼ်ႈၵႅၼ်ႇၵၼ်ဝႆႉၼႄႇ လႆႈပၼ်ၶတိသဵတ်ႈၸႃႇ လႆႈဢဝ်ဝႃႇၸႃႇၶိုၼ်းၵၼ်ဝႆႉၼႄႇ ၸႃႉၸိူဝ်းၼႆႉ မၼ်းၵေႃႈပွင်ႇဝႃႈ ဢမ်ႇလိုမ်းလႆႈ တၢင်းႁၵ်ႉၶွင်ပၢၼ်ပဵၼ်ၵူၼ်း မိူၼ်ၼင်ႇယိင်းၸၢႆးၽူႈလႂ် ပဵၼ်မၢဝ်ႇပဵၼ်သၢဝ် သၢဝ်လႆႈသုမ်း ႁၢင်ႈၽၢင်တၢင်းႁၢင်ႈလီပၼ်ၵူၼ်းၸၢႆးၵေႃႉလႂ် ပေႃးပဵၼ်တၢင်းလီ မၼ်းၵေႃႈတေမၵ်းမၼ်ႈၵိုမ်းယူႇ တေႃႇၸူဝ်ႈတေႃႇပၢၼ်။ ၵူၺ်းၼႃႇဝႃႈ ပေႃးႁဵတ်းႁႂ်ႈလႆႈလူႉသုမ်း ႁၢင်ႈၽၢင်ယဝ်ႉ ပိူၼ်ႈပႅတ်ႈႁဝ်းၵႂႃႇ ၵေႃႈတေမီးတၢင်းၸဵပ်းၸႂ်ယူႇ ၼႂ်းမၢၵ်ႇႁူဝ်ၸႂ်တႃႇသေႇ။ ၼၼ်ႉၶႃႈယဝ်ႉ ထိုင်ပဵၼ်ၵႂၢမ်းဝႃႈ ဢမ်ႇလိုမ်း။ ၵမ်းၼႆႉၵေႃႈ ၼမ်ႉၵႂၢမ်းၶွင်မႄႈထဝ်ႈမုၼ်းမိူင်း ၼၢင်းမုၼ်းမိူင်း ပီႈၼွင်ႉႁဝ်းၶႃႈ ၶမ်ၸႂ်ၼႂ်းတီႈလပ်းသိင်ႇၶႃႈ။ လပ်းသိင်ႇၼင်ႇႁိုဝ် တၢင်းပဵၼ်ၵူၼ်း မၼ်းယူႇတီႈၵၢမ်ႇၸတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ တူဝ်ၽႂ်ၸႂ်မၼ်း။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ၵူဝ်းၵႆႇ တၢင်းႁိူဝ်ႈႁိူင်းပိူင်းသႂ်။ ပေႃးၼင်ႇၼၼ် ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈမီးဝႃႈ ၶမ်ၸႂ်ၼႂ်းတီႈလပ်းသိင်ႇ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၸၢႆးမၢဝ်းၵေႃႈ မေႃႁၢင်ႈၼၢင်းဢိူၺ်း၊ ယၢမ်းၶိင်ႇလႂ် သူၸၢႆးမီးယူႇလႄႈ ၼၢင်းၵေႃႈလဵဝ် တူၵ်းၵိၼ်းလၢပ်ႈသိင်ႇလႄႈ ၸႂ်ထိုင်ၸၢႆး ႁၵ်ႉၶိုမ်းၸၢႆးယူႇယူႇ ဢမ်ႇၸၢင်ႈၼွၼ်းလပ်းလႆႈယဝ်ႉ ၸၢႆးဢိူၺ်းၸၢႆး။ ၸၢႆးမၢဝ်းၵေႃႈ မေႃႁၢင်ႈၼၢင်းဢိူၺ်း ၸဵပ်းၸႂ်ပိူၼ်ႈႁဵတ်းလႆႈၼိူဝ်ၼၢင်း မိူဝ်ႈယၢမ်းမၼ်းတူၵ်းၵိၼ်းလၢပ်ႈသိင်ႇၼႆ ဢမ်ႇၸႂ်ႈလႄႈ ၸၢႆးယင်းႁၢင်ႈၼၢင်းယူႇ ယႃႇပေလိုမ်းၼၢင်းမိူဝ်းၼႃႈ ၸၢႆးဢိူၺ်းၸၢႆး။ ဢမ်ႇပဵၼ်ၸၢႆး ၸၢႆးဢိူၺ်း ပဵၼ်ႁိုဝ်ၵေႃႈ ဢဝ်တၢင်းႁၵ်ႉႁဝ်းသူသွင် ၽူႈႁႂ်ႈမၼ်းၵတ်းယဵၼ် တေႃႇထိုင်ဝၼ်းၼၢင်းလႆႈဢွၵ်ႇပွၵ်ႈမႃး။ ၸၢႆးမၢဝ်းၵေႃႈ မေႃႁၢင်ႈၼၢင်းဢိူၺ်း တူၼ်ပႅၵ်ႇႁူမ်ႇ တီႈႁဝ်းႁၵ်ႉၵၼ်ၼၼ်ႉ ၸၢႆးၵေႃႈလဵဝ် မိူဝ်းႁွတ်ႈၽႅဝ်ၵႂႃႇၵေႃႈ ယႃႇမွင်ၸႂ် မွင်ပႂ်ႉၼၢင်းဝႆႉၼႃႇ တေႃႇထိုင်ဝၼ်း ႁဝ်းၶိုၼ်းလႆႈၶွႆႈၵၼ်ၼႃႇ။ ၶႃႈ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တေၼင်ႇၽိူဝ်ႇဢၢင်ႈၶၢဝ်ႇ သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်း ၸႆးပရႃႇၵၢၼ်ႇ မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၵူၺ်း။ မိူၼ်ၼင်ႇမိူဝ်ႈၼႆႉ ပေႃးၸေႇတၼႃႇပဵၼ်ၵၢၼ်ၵႃႉၵၢၼ်ၶၢႆၼႆႉ ပိူၼ်ႈႁႂ်ႈတႆႈလႆႈၵူႈၶိင်ႇၵူႈလိူၼ်ၵူႈဝၼ်းၵူႈဝူင်ႈ ၵူႈၶီႇၼႃႇလီႇ ၵွင်မွင်းယၢမ်းမေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ဢၢင်ႇၵႃႇတီႈ 15 ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ ႁႂ်ႈတႆႈမိူဝ်ႈၽုၵ်ႈၵၢင်ၼႂ် တဵမ်ၸဝ်ႉလႆႈၵၢင်ၶမ်ႈလီၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၸႆးပရႃႇၵၢၼ်ႇ မိူင်းၽၢင် ပုၵ်ႈၸေႃႇလႆႈတီႈလဵဝ်ဢေႃႈ။ တီႈၼမ်ႉမေႃႇ 20 ဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႈၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢႃႇၵူဝ်း မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈသီၸွမ်ၽိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၶႃႈ ပုၵ်ႈၸေႃႇလႆႈတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းဢၢင်ႇၵႃႇ ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶၢဝ် သီၽိူၵ်ႇ သီလိူင် ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီလမ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီၵမ်ထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း ၼမ်ႉထၢၼ် ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီမုၼ်ထဝ်ႈ မုၼ်ၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီၼႆႉၵေႃႈ သတိလွင်ႈၽေးၶိူင်ႈၸၢၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵွႆႇလႆႈ တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃး ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃးဢေႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉတီႈထူဝ်းထီႇ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ႁဝ်းၶႃႈတႄႉ ၵျၢင်ႉၵမ်ၼပ်ႉယမ် ပုၵ်ႈၸေႃႇၵူဝ်းၵွႆႇမႃး 8 ပီ ပီၼႆႉ ပေႃးၸေးလေး တီႈၼၼ်ႈတီႈၼႆႈ ႁဝ်းၶႃႈဢမ်ႇဢဝ်လႃးလႃး တၢင်းၵဵဝ်ႇၸႃး ႁဝ်းၶႃႈမၵ်းမၼ်ႈမၼ်ႈၵိုမ်း ဢဝ်တင်းသတ်ႉထႃႇ ပိင်ႇၺႃႇၺၢၼ်ႇ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၵႂႃႇၽိတ်ႈပၢင်း တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ယူႇတၢင်းလၢၼ်ႉသွင်ၶႃႈ ယူႇတီႈဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ပုၼ်ႈၽွၼ်း ၶွပ်ႈၶုၼ်းမုၼ်တၢင်ႇ ပီႈၼွင်ႉလႆႈသျႄးပၼ် ၵူႈမိူဝ်ႈၵူႈဝၼ်း တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ တၢင်းလႅင်းၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 10 သျႄး 10 ထွမ်ႇ ယိၼ်းတီႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ၶွပ်ႈၶုၼ်းမုၼ်တၢင်ႇ ပီႈၼွင်ႉတၢင်းထွမ်ႇယိၼ်းယူႇ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း ၵူႈတီႈၵူႈတၢင်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈ တၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး လႆႈၶႃႈ ၵမ်းတေမႃး သိုပ်ႇၽတ်းႁေႃးၼႄပၼ်ၶႃႈ။ ယွၼ်းလွမ်မုၼ်တူၼ်ႈၸႂ်ပၼ် ပေႃႈထဝ်ႈတီႈယူႇတၢင်း မႄႈႁွင်ႈသွၼ် မႄႈထဝ်ႈတီႈယူႇတၢင်း မိူင်းၽၢင်ၶႃႈ တုၵ်းယွၼ်းၼမ်ႉၵႂၢမ်းၸၢႆးလၢဝ်ပိူင်း ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉႁဝ်းၶႃႈ တၢင်းမႄႈဝၢင်းပႃး သျႄးပၼ်ၼမ်ၼမ်ၶႃႈဢေႃႈ။ ယႃႇမၼ်ႈႁၢင်ႈဢဝ်လႅင်း ယႃႇပေၶႂ်ႈၸဵဝ်းမႃး ယုတ်ႈယုၼ်ႇၶေႃး ၵူႈသူမႃးတိုဝ်းၺႃး ၼမ်ႉၸႂ်လိူတ်ႈ မၢၵ်ႇယမ်တႃ ၵွပ်ႈဝႃႈ တီႈလိုၼ်းၼမ်ႉလိူမ်ႈပဵင်း ၼႃႈၽႃႈႁူမ်ႇလူမ်ၶဝ် ၶႂ်ႈၸၢင်ႈမီးယၢမ်းလႆႈယူႇယဵၼ် ပေႃးဝႃႈ ၼွင်ႉမႃးတႄႉ လႆႈၵိၼ်ၶဝ်ႈၼိူဝ်ၶႄႇၽူၼ် ၵႂႃႇလီသဵၼ်ႈတၢင်းပဵၼ် ထုၵ်ႇပဵၼ်တီႈႁဝ်းသဝ်းတဵမ်တွၼ်ႈလီ လွင်ႈဝႃႈတၢင်းၼႃႈ ၸူမ်းပူမ်ၼႃႈဝၢႆႇ တေႃႇသူၵၼ်တူၺ်းႁၼ် ဢၼ်ၵႆယူႇတီႈလႅင်း သမ်ႉလႆႈထိုင်လပ်းသိင်ႇ တေလႆႈမီးတၢင်းဢၼ်ယိမ်တႃတၢင်းၸႂ် ၵေႇႁႃႇသမ်ႉတေသႂ်ႇထႅင်ႈတၢင်းၶႅၼ်းၶႅၼ်း တၢင်းငဝ်းပၢင်ၸႂ်သူလႄႈ တၢင်းငဝ်းလၢတ်ႈတႄႉ ႁိုဝ်တေမီးသိုၵ်းမီးသိူဝ် ယုမ်ႇယမ်လႅၼ်လိၼ်ၶႅၼ်း တႃသၼ်လွႆ မိူဝ်ႈလဵဝ်ၽၢႆႇပုၼ်ႈႁဝ်း တိုၵ်ႉလပ်းသိင်ႇ ပႆႇၶိုၼ်ႈလႅင်းၼႆ ယႃႇပေၶႂ်ႈၸဵဝ်းမႃးၼွင်ႉ ယႃႇမၼ်ႈႁၢင်ႈဢဝ်လႅင်း ယႃႇပေၶႂ်ႈၸဵဝ်းမႃး ယုတ်ႈယုၼ်ႇၶေႃး ၵူႈသူမႃးတိုဝ်းၺႃး ၼမ်ႉၸႂ်လိူတ်ႈ မၢၵ်ႇယမ်တႃ ၵွပ်ႈဝႃႈ တီႈလိုၼ်းၼမ်ႉလိူမ်ႈပဵင်း ၼႃႈၽႃႈႁူမ်ႇလူမ်ပဝ်ႇ ၶႂ်ႈၸၢင်ႈမီးယၢမ်းလႆႈယူႇယဵၼ် ပေႃးဝႃႈ ၼွင်ႉမႃးတႄႉ လႆႈၵိၼ်ၶဝ်ႈၼိူဝ်ၶႄႇၽူၼ် ၵႂႃႇလီသဵၼ်ႈတၢင်းပဵင်း ထုၵ်ႇပဵၼ်တီႈႁဝ်းသဝ်းတဵမ်တွၼ်ႈလီ လွင်ႈဝႃႈတၢင်းၼႃႈ ၸူမ်းပူမ်ၼႃႈဝၢႆႇ တေႃႇသူၵၼ်တူၺ်းႁၼ် ဢၼ်ၵႆယူႇတီႈလႅင်း သမ်ႉလႆႈထိုင်လပ်းသိင်ႇ တေလႆႈမီးတၢင်းဢၼ်ယိမ်တႃတၢင်းၸႂ် ၵေႇႁႃႇသမ်ႉတေသႂ်ႇထႅင်ႈတၢင်းၶႅၼ်းၵၼ် တၢင်းငဝ်းၵၢင်ၸႂ်သူလႄႈ တၢင်းငဝ်းလၢတ်ႈတႄႉ ႁိုဝ်တေမီးသိုၵ်းမီးသိူဝ် ယုမ်ႇယမ်လႅၼ်လိၼ်ၶႅၼ်း တႃသၼ်လွႆ မိူဝ်ႈလဵဝ်ၽၢႆႇပုၼ်ႈႁဝ်း တိုၵ်ႉလပ်းသိင်ႇ ပႆႇၶိုၼ်ႈလႅင်းၼႆ ယႃႇပေၶႂ်ႈၸဵဝ်းမႃးၼွင်ႉဢိူၺ်း။ ၶႃႈ ၼမ်ၵႂၢမ်းၸၢႆးလၢဝ်ပိူင်ၶႃႈ ၵိၼ်ၶဝ်ႈၼႂ်းၽူၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလွႆဝႃးဝီး လႆႈၸၢင်ႈ ပီႈၼွင်ႉမႄႈသူၺ်ၼေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူႈၵႆႇလႆႈ တီႈလဵဝ်ၶႃႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းဢိူတ်ႉဢုတ်ႇ ႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေးၸုင်ယဝ်ႉဢေႃႈ။ မႄႈလိမ်းမႄႈတႅင် ပုၵ်ႈၸေႃႇလႆႈတီႈမႄႈတႅင်ၶႃႈ တီႈသႅင်ၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၼွင်ၵႅဝ်ႈ သၼ်ပူ လိူၺ်း ႁၢင်လူင် ၵႂႃႇတီႈမႃးလႆးသမုၼ်ၽႆး ယူႇတီႈၼႃႈၵျွင်းသီသုၽၼ်း မႃးလႆးသမုၼ်ၽႆး တီႈသႅင်ပိူၼ်ႈမီးၶူဝ်းလူႇပႃးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇပုၵ်ႈၸေႃႇတီႈမႂ်ႇၶၼႃႉ တီႈၼႃႈၵျွင်းၶူင်းပဝ်ႇ ၸိုဝ်ႈဝႃႈသႅင်လၢၼ်ႉသီႇတႃႇၽွၼ်း သႅင်လၢၼ်ႉၶွင်မႄႈတိမ်ၶႃႈ ယူႇႁိမ်းသုမ်ႉၽၵ်းတူ ၼႃႈၵျွင်းၶူင်းပဝ်ႇၼၼ်ႉၶႃႈ။ ဝၢႆႇၼႃႈၵႂႃႇတၢင်းဢွၵ်ႇ တေယူႇၽၢႆႇၶႂႃမိုဝ်းၼၼ်ႉၵမ်းလဵဝ် တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈဝဵင်းၵုမ်ၵၢမ် ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းဢေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈၼၼ်ႈ။ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉတီႈ 16 လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ၵပ်းသိုပ်ႇၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် တေႃႇပူႇၵႄႇပူႇၵၢင်ႉ ဢုၵ်ႉၵထၵၼ်ၼႆၵေႃႈ ယႃႇပေၼုင်ႈၶူဝ်းလဵင်း သီၶွင်ႇ သီပိူင်မၢၵ်ႇၸွၵ်း သီၶမ်းၸႃႉ ၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၼုင်ႈၶူဝ်းလဵင်း မုၼ်ထဝ်ႈမုၼ်ၼုမ်ႇၼႆႉ သီၶၢဝ် သီၶဵဝ်ၼႆႉ ၸႃႉၸိူဝ်းၼႆႉ သီလႅင်ၼႆႉ ၸႃႉၸိူဝ်းၼႆႉ သီလိူင်ၼႆႉ ၸႃႉၸိူဝ်းၼႆႉ ၶႅမ်ႉၼႃႇၶႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႈၶျႃႇ ပိူၼ်ႈႁႂ်ႈၵိၼ်ၶဝ်ႈဢေႇတီႈသုတ်းသၢမ်ၵမ်း ၸွင်ႇၵွႆႈယုၵ်ႉတိၼ်တမ်း ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ပေႃးၺႃးဝၼ်းပုတ်ႉတႁူး ၵႂႃႇၵႃႉၵႂႃႇၶၢႆ ၵႂႃႇယွၼ်းတၢင်းၸွႆႈထႅမ် သိုဝ်ႉၸူၵ်ႈသိုဝ်ႉလၢပ်ႈၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တီႈၵျွင်း ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၵမ်းလဵဝ်ၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင်ႇၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ မိူဝ်ႈၽုၵ်ႈ ပုတ်ႉတႁူး ဝၼ်းပုတ်ႉတီႈ 16 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုင်ၺႃး ပဵၼ်လိူၼ် 8 လွင်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ႁူၵ်းပၼ်ႇၶိုၼ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၵေႃႈ ပုၼ်ႉဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတရိယႃးပုၼ်ႉ ၵႆၼႃႇၼေႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈလႆႈ တီႈၵျွင်းၸေႇတီႇၸဵတ်းယွတ်ႈ ဢမ်ႇၼၼ် ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ လႆႈလီၼႃႇၶႃႈ ၵူၼ်းၵိူတ်ႇပီငူးဢွၼ်ႇၼေႃႈ။ ပုတ်ႉတႁူး ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ပုတ်ႉတႁူး ၶိူဝ်းတႆးပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပုတ်ႉတႁူး ၶိူဝ်းတႆး ပိူၼ်ႈလႄႇၵၼ်ယိူၼ်ႉ လႄႇၵၼ်ငိူင်ႉဝႄႈ ပဵၼ်ၼင်ႇၼႆၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတႄႇၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်း ၼၢင်းယိင်းဢမ်ႇလီတႄႇၼႃႈႁိူၼ်း ၼႂ်းဝႃႇယူႇယဝ်ႉ ပိူၼ်ႈဢမ်ႇႁဵတ်းၵၼ် ၽီၵိၼ်ၵူၼ်းပႃး ဢမ်ႇလီတႄႇၸႃႉသုတ်းၶႃႈ ယူႇဝၢၼ်ႈလဵဝ် ဝဵင်းလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇလီႁဵတ်းၶႃႈ။ မၼ်းတေယႃႉတဝ်ႈၵဝ်းတေႃႇၵၼ် ပေႃႈလဵင်ႉမႄႈလဵင်ႉ ႁပ်ႉလုၵ်ႈၵိၼ်ၸၢင်ႈမႂ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တေၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵမ်းပိူၼ်ႈငိတ်ႈဢဝ်ႁဝ်း မၢပ်ႇဢဝ်ႁဝ်း မႂ်ဢဝ်ႁဝ်း ယႃႉတဝ်ႈၵဝ်းတေႃႇၵၼ်ၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၽုၵ်ႈၼႆႉၶႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ။ ဢလူဝ်း ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းၵဝ်ႈၵွင်ၶႃႈ။ မင်ႇၵလႃႇ မႃႇသႃႇပၢင်သွမ်း လီၶိုင်ပွင်လႃးလႃး ပေႃးၺႃးဝၼ်းၵဝ်ႈၵွင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸွတ်ႇတီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ်း လႃးသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်းယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ဢၼ်ၼႆႉမိူင်းတႆးၼေႃႈ တႆးမိူဝ်ႈၽုၵ်ႈ မိူၼ်ၼင်ႇၵၼ်ၶႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ ပေႃးၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈလီၼႃႇၶႃႈ။ ပဵၼ်ဝၼ်းၵဝ်ႈၵွင် တီႈႁဝ်းၶိုင်ပွင် တီႈပဵၼ်မင်ႇၵလႃႇ တႃႇတီႈတေမႃးထွၵ်ႇထၢပ်ႇထႅင်ႈၵွင်သႂ်ႇပၼ်ႁဝ်း ၶႅမ်ႉၼႃႇၼေႃႈ။ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းလႄႈ ဝၼ်းလီၼိမ်ပဵင်းၵေႃႈ ပဵၼ်ဝၼ်းလွတ်ႈလႅဝ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇၽႃႇ 27 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇပွင်ဝႃႈ ၶၢႆႉၶပ်ႉၶူဝ်းၵုၼ်ႇမႂ်ႇလႆႈလီ ၶႂၼ်ၽႂ်ပၢႆ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၵေႃႈၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ၼႂ်းႁႄႈၼႂ်းသူၼ် ပႃး 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်း ၶႅမ်ႉၼႃႇၶႃႈ။ ၽၢၵ်ႇပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပႃးၼေႃႈ။ ပၢႆဢမ်ႇပေႃးပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ သူးတွင်းထိုင်ၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းၸႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တေမီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီးလႆႈလီသေဢွၼ်တၢင်းသေၵဝ်ႇ ၵၢမ်ႇၸႃႇတႃႇဝႃႇသၼႃႇ တၢၼ်ႇႁူပ်ႉထူပ်း ငိုၼ်းႁဵင် ငိုၼ်းသွင်ႇ ငိုၼ်းသႅၼ် ငိုၼ်းလၢၼ်ႉၵၼ်ၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉၸၢမ်ႇႁပ်ႉၶၢမ်ႇ ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇလႆႈၼေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈ။ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇၵေႃႈ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈလႆႈႁူပ်ႉထူပ်းသုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၽူဝ်မေးၼၼ်ႉ ဢုၵ်ႉၸႃႇပိၵ်ႉၸေးငိုၼ်းၶမ်း သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်းၼၼ်ႉ သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ပၢတ်ႈထၼႃႇတေမႃးတၢင်းလႂ်သေတႃႉၼႆၵေႃႈ ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဝႃႇသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈႁဵတ်းႁၢင်ႈသၢင်ႈပွင် ၸဵမ်မၼ်းတႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈသေလႄႈ ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈႁဵတ်းႁၢင်ႈသၢင်ႈပွင် ၵမ်ႉထွၵ်ႈတႃႇသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ႁႂ်ႈၶႅၼ်းလူင်ႉလႅၼ်ႇ မီးဢုၵ်ႉၸႃႇပိၵ်ႉၸေး ငိုၼ်းၶမ်းလိူဝ်ၵိၼ်လိူဝ်ၸႂ်ႉ မၢၵ်ႈမီးတူဝ်းတွၼ်း လီပဵၼ်ၵတ်းယဵၼ်ၶိုၼ်ႈယႂ်ႇ မႂ်ႇသုင်ၵၼ်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႉသြႃႇမျွၵ်ႉ ထွၵ်ႉသြႃႇထွၵ်ႉ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၽႅၼ်ႇလိၼ်ဝႆ ၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉ ႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး။